မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 5 ပီ 2026 ၼႆႉ တွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈ ပၢင်ၵုမ်ဢႃႇသီႇယၼ်ႇၼႆဢေႃႈ။ ပီၼႆႉၵေႃႈ ဢမ်ႇမီးလွင်ႈၽိတ်းမွၵ်ႇႁွင်ႉ ၸွမ်ၸိုင်ႈမိူင်းႁူမ်ႈတုမ်ၵေႃႉမႂ်ႇ ၶဝ်ႈႁူမ်ႈၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇၶႃႈၼေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူင်ပွင်ၸိုင်ႈမိူင်းႁူမ်ႈတုမ် လႆႈဢွၵ်ႇမႃးပိုၼ်ၽၢဝ်ႇ ၵၢဝ်ႇၼႄဝႃႈ တၢင်းၾၢႆႇဢႃႇသီႇယၼ်ႇၼၼ်ႉ မီးလွင်ႈႁဵတ်းတၢင်းသၢင်ႈဢၼ်ဝႆႉ ၼႃႈလဵၵ်ႉၼႃႈယႂ်ႇ တေလႆႈဝႃႈႁဵတ်းၸိူင်ႉၼႆၶႃႈၼႃႇ။ သေၵေႃႈ ႁဵတ်းႁႂ်ႈမိူင်းႁူမ်ႈတုမ်ၼႆႉ လႆႈယူႇႁင်းၵူၺ်းၵေႃႉလဵဝ်ၼႆဢေႃႈ။ ဝၢႆးလင်သေ ပၢင်ၵုမ်ၶိုၵ်ႉတွၼ်းဢႃႇသီႇယၼ်ႇ ဢၼ်ၸတ်းႁဵတ်းတီႈၾီႇလိပ်ႉပိၼ်း မိူဝ်ႈဝူင်ႈတီႈပူၼ်ႉမႃးၼၼ်ႉၵေႃႈ ယင်းဢမ်ႇပိုတ်ႇတိုဝ်ႉတၢင်းၽိတ်းမွၵ်ႇႁွင်ႉဢဝ် ၽူႈၼမ်းလူင်ပွင်ၸိုင်ႈပၢၼ်မိူဝ်ႈလဵဝ်ၼႆႉ ၶဝ်ႈႁူမ်ႈပၢင်ၵုမ်ႁဵတ်းၼႆၶႃႈ။ ယူႇတီႈဢႃႇသီႇယၼ်ႇၶႃႈ ၵေႃႈလႆႈၵိုတ်းလွင်ႈၽိတ်းမွၵ်ႇႁွင်ႉ ၽူႈၼမ်းမိူင်းႁူမ်ႈတုမ် ၶဝ်ႈႁူမ်ႈပၢင်ၵုမ်ၼႆႉ ၸဵမ်မိူဝ်ႈပီ 2021 တီႈပူၼ်ႉမႃး ဝၢႆးလင်သေ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ၶဝ်ႈယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်း တီႈလူင်ပွင်ၸိုင်ႈ မိူဝ်ႈတီႈပူၼ်ႉမႃးၼၼ်ႉၼႆၶႃႈၼေႃႈ။ ထိုင်တီႈႁဵတ်းႁႂ်ႈဝၢၼ်ႈမိူင်းၼႆႉ မီးလွင်ႈသုၵ်ႉယုင်ႈ ဢွၼ်ႇၵဝ်း တိူဝ်ႉၶိူၵ်ႈလွင်ႈယူႇသၢင်ႈၵိၼ်သဝ်း ၵူၼ်းဝၢၼ်ႈၵူၼ်းမိူင်း ၵၢၼ်ပၢႆးမၢၵ်ႈမီးဝႃႈ ပေႃးယဝ်ႉၵေႃႈ လၢႆလၢႆလွင်ႈၶႃႈၼေႃႈ ဝၢၼ်ႈမိူင်းၵေႃႈ ဢမ်ႇၼိမ်သဝ်းလႄႈ ၸိူင်ႉၼႆၼႆႉၼႆၶႃႈ။ ဝၢႆးလင်သေ ယူႇပႃႈတႂ်ႈလွင်ႈဢုပ်ႉပိူင်ႇၽွင်းငမ်း သိုၵ်းယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်းမႃး ၶၢဝ်းတၢင်း 5 ပီပၢႆယဝ်ႉသေၼႆႉ တၢင်းၾၢႆႇလူင်ပွင်ၸိုင်ႈ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ လႆႈၸတ်းႁဵတ်းပၢင်လိူၵ်ႈတင်ႈၼေႃႈ။ ၼႂ်းပၢင်လိူၵ်ႈတင်ႈၼၼ်ႉၵေႃႈၼႆႉ မီးလွင်ႈၵမ်ၵိၼ်းလၢႆလၢႆလွင်ႈၶႃႈၼေႃႈ။ ၵေႃႈလိူၵ်ႈတင်ႈၵႂႃႇ မိူဝ်ႈၽွင်းပၢႆပီ 2025 လႄႈတင်း ႁူဝ်ပီ 2026 ၶႃႈၼေႃႈ။ ပၢင်လိူၵ်ႈတင်ႈပွၵ်ႈၵမ်းၼႆႉၵေႃႈ ၸတ်းႁဵတ်းယူႇသၢမ်ပွၵ်ႈသၢမ်ၶႅၵ်ႇႁႂ်ႈၼႆၶႃႈၼႃႇ။ ၵေႃႈႁဵတ်းႁႂ်ႈပႃႇတီႇသၢင်ႇသီႈ USDP ၼႆႉ လႆႈသဵင်ၵၢင်ၸႂ်ၼမ်သေၶႃႈၼေႃႈ။ လိုၼ်းသုတ်းၼႆႉၵေႃႈ ဢၼ်ပဵၼ်ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉၵေႃႈ ထုၵ်ႇလိူၵ်ႈပဵၼ်ၸွမ်ၸိုင်ႈမိူင်းႁူမ်ႈတုမ် ၵေႃႉပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢိင်ၼိူဝ်လွင်ႈၼႆႉၵေႃႈ မီးၵူၼ်းဢၼ်ထတ်းသၢင်လႄႈ ပၼ်တၢင်းႁၼ်ထိုင် တင်းၼမ်တင်းလၢႆၼၼ်ႉၶႃႈၼႃႇၼေႃႈ။ ပိူၼ်ႈတႄႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ဝႃႈ ပၢင်လိူၵ်ႈတင်ႈၼႂ်းပွၵ်ႈၵမ်းၼႆႉၼႆႉ မၼ်းဢမ်ႇၸိူၼ်ႈသႂ် ပေႃးယဝ်ႉၵေႃႈ ဢမ်ႇပိုတ်ႇတိုဝ်ႉတၢင်းႁႂ်ႈၵူႈပႃႈၵူႈၾၢႆႇၼႆႉ မီးသုၼ်ႇၶဝ်ႈႁူမ်ႈႁဵတ်းၼႆၶႃႈဢေႃႈ။ မိူဝ်ႈၽွင်းပၢင်ၵုမ်ၶိုၵ်ႉတွၼ်းဢႃႇသီႇယၼ်ႇၼၼ်ႉၶႃႈ ယူႇတီႈ ဢၼ်ပဵၼ်ႁူဝ်ပဝ်ႈဢႃႇသီႇယၼ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉပဵၼ်ၾီႇလိပ်ႉပိၼ်းၶႃႈၼႃႇ ပဵၼ်ႁူဝ်ပဝ်ႈဢႃႇသီႇယၼ်ႇဝႆႉၼႆႉ ၵေႃႈလၢတ်ႈဝႃႈ ယင်းဢမ်ႇပႆႇမီးလွင်ႈၶိုပ်ႈၼႃႈဢီႈသင် ၵဵဝ်ႇလူၺ်ႈလွင်ႈမိူင်းႁူမ်ႈတုမ်ၼႆဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၼႆ ယူႇတီႈႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း မိူင်းႁူမ်ႈတုမ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽႄႈတွပ်ႇတူဝ်ႈတွပ်ႇဝႃႈၼၼ်ႉၼႃႇၼေႃႈ ဝႃႈလွင်ႈပူၵ်းပွင် ဝႃႈလွင်ႈႁဵတ်းတၢင်းသၢင်ႈ လွင်ႈၾၢႆႇ ၽေႃႇသီႇတိပ်ႉ တီႈၼႂ်းမိူင်းႁူမ်ႈတုမ်ၼႆႉ လႆႈႁပ်ႉလွင်ႈယွမ်းႁပ်ႉတီႈ ၼႂ်းမၢင်မိူင်းၼႂ်းဢႃႇသီႇယၼ်ႇ ၵမ်ႈၽႃႈၼမ်ယဝ်ႉၶႃႈ။ ပေႃးယဝ်ႉၵေႃႈ လၢတ်ႈပၢတ်ႈထႅင်ႈဝႃႈ ယင်းမီးမၢင်မိူင်းတီႈဢၼ်ၸႂ်ႉပိူင်ႁႄႉႁၢမ်ႈ ႁႄႉၵင်ႈလႄႈ ဢမ်ႇပိုတ်ႇတိုဝ်ႉတၢင်းႁႂ်ႈ လူင်ပွင်ၸိုင်ႈမိူင်းႁူမ်ႈတုမ် ၼင်ႇတဵမ်တဵမ်ထူၼ်ႈထူၼ်ႈ ၽဵင်ႇၽဵင်ႇပဵင်းပဵင်း ၼႂ်းဢႃႇသီႇယၼ်ႇ ဝႃႈႁဵတ်းၸိူင်ႉၼႆဢေႃႈ။ ၵဵဝ်ႇၵပ်းလွင်ႈၼႆႉ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ႁၼ်ထိုင်ဝႃႈ ဢႃႇသီႇယၼ်ႇၼႆႉ မိူင်းၼိုင်ႈလႄႈမိူင်းၼိုင်ႈၼႆႉၵေႃႈ မီးလွင်ႈတၢင်းႁၼ်ထိုင်တီႈ ပႅၵ်ႇပိူင်ႈၵၼ်လူင်ၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ ၵဵဝ်ႇၵပ်းလွင်ႈမိူင်းႁူမ်ႈတုမ် ႁဵတ်းၼႆၶႃႈဢေႃႈ။ မိူၼ်ၼင်ႇၽႅၼ်ငမ်းယဵၼ်ႁႃႈၶေႃႈ ၶွင်ဢႃႇသီႇယၼ်ႇၼၼ်ႉၵေႃႈ ယင်းဢမ်ႇပႆႇၸၢင်ႈၵိုတ်း မိူၼ်ၶဝ်ႁၼ်ထိုင်ဝႃႈ မၼ်းဢမ်ႇပႆႇၸၢင်ႈၵိုတ်းလွင်ႈႁၢဝ်ႈႁႅင်း တီႈၼႂ်းမိူင်းႁူမ်ႈတုမ်လႆႈ ႁဵတ်းၼၼ်ၶႃႈၼႃႇၼေႃႈ။ တီႈၼႂ်းႁႃႈၶေႃႈၼၼ်ႉ မၼ်းၵေႃႈတေမီးၶႃႈၼေႃႈဝႃႈ တေလႆႈႁဵတ်းၼၼ် တေလႆႈႁဵတ်းၼၼ် ၼႂ်းၼၼ်ႉၵေႃႈ ပႃးဝႃႈ လွင်ႈႁၢဝ်ႈႁၢဝ်ႈၵႅမ်ၵႅမ် ၼႂ်းမိူင်းဝႃႈသင်ဝႃႈ ႁဵတ်းၸိူင်ႉၼႆ ၶဝ်တႄႉၵေႃႈႁၼ်ထိုင်ဝႃႈ ထိုင်မႃးပၢၼ်မိူဝ်ႈလဵဝ်ၼႆႉၵေႃႈ တီႈၼႂ်းမိူင်းႁူမ်ႈတုမ်ၼႆႉ မၼ်းၵေႃႈယင်းတိုၵ်ႉမီးလွင်ႈႁၢဝ်ႈႁၢဝ်ႈၵႅမ်ၵႅမ်ယူႇ ႁဵတ်းၸိူင်ႉၼႆယဝ်ႉၼႆၶႃႈဢေႃႈ။ မိူင်းၼႂ်းဢႃႇသီႇယၼ်ႇ မၢင်မိူင်း မိူၼ်ၸိူင်ႉၼင်ႇမိူင်းထႆးၶႃႈၵေႃႈ ယိၼ်းလီႁူမ်ၸူမ်းၸွမ်း ဢူးမိၼ်းဢွင်ႇလၢႆႇၶႃႈ ဝၢႆးလင်သေလႆႈႁပ်ႉတမ်ႇၼႅင်ႇတၼ်းႁဵင်းပဵၼ်ၸွမ်ၸိုင်ႈႁဵတ်းၼႆဢေႃႈ။ ပေႃးယဝ်ႉၵေႃႈ ပၼ်ၶေႃႈၵႂၢမ်းမၼ်းဝႃႈ တေႁူမ်ႈမိုဝ်းၵၼ်သေၵေႃႈ ဢုပ်ႇဢူဝ်းၵႄႈလိတ်ႈလွင်ႈၶွင်ႉၶမ်လႄႈ ပူၵ်းပွင် တၢင်းပွတ်းတွၼ်ႈလႅၼ်လိၼ်ႁူမ်ႈၵၼ်ဝႃႈသင်ဝႃႈၸိူဝ်းၼႆႉႁဵတ်းၼႆၶႃႈ။ ဢၼ်ပဵၼ်ၽွင်းလူင်ၾၢႆႇၼွၵ်ႈမိူင်းမႃးလေးသျႃး လၢတ်ႈဝႃႈ မိူင်းႁူမ်ႈတုမ်ၼႆႉ ယင်းဢမ်ႇပႆႇၽွမ်ႉတူဝ်ႈတၼ်း တီႈတေၶဝ်ႈသူႇၸူး ၼႂ်းပၢင်ၵုမ်ဢႃႇသီႇယၼ်ႇ ယွၼ်ႉၵွပ်ႈပိူဝ်ႈဝႃႈ လွင်ႈႁဵတ်းတၢင်းသၢင်ႈ ဢၼ်ႁၢဝ်ႈႁၢဝ်ႈႁႅင်းႁႅင်း တေႃႇၵူၼ်းဝၢၼ်ႈၵူၼ်းမိူင်းၶွင်တူဝ်ၸဝ်ႈၵဝ်ႇၼၼ်ႉ ယင်းတိုၵ်ႉၵိူတ်ႇၶိုၼ်ႈ ယင်းတိုၵ်ႉမီးယူႇ ႁဵတ်းၼႆၼေႃႈ။ ဢိၼ်ႇတူဝ်ႇၼီးသျႃး လႄႈတင်းသိင်ႇၵပူဝ်ႇၼႆႉၵေႃႈ မၼ်းၵေႃႈငၢႆႈငၢႆႈမိူၼ်ၵၼ် တင်းမႃးလေးသျႃးၼၼ်ႉယဝ်ႉ ႁဵတ်းၼႆၶႃႈဢေႃႈ။ ပိူၼ်ႈတႄႉၵေႃႈ ႁၼ်ထိုင်ဝႃႈ ႁဵတ်းၸိူင်ႉၼၼ်ၼႆ ၶႃႈ။ မိူင်းႁူမ်ႈတုမ်ၼႆႉႁႃႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယင်းၵၢဝ်ႇၼႄထႅင်ႈဝႃႈ မၢင်မိူင်းဢၼ်ပဵၼ်ၽူႈၶဝ်ႈၸုမ်းၼႆႉ မီးလွင်ႈၵဵဝ်ႇၸွမ်း လွင်ႈၽၢႆႇၼႂ်းမိူင်းၼႆႉၼေႃႈ မိူၼ်ၼင်ႇထတ်းသၢင်ဝႃႈ ပေႃးယဝ်ႉၵေႃႈ မိပ်ႇဢီးၾၢႆႇတၢင်းၵၢၼ်မိူင်းဝႃႈ သင်ဝႃႈၸိူဝ်းၼႆႉ ပေႃးယဝ်ႉၵေႃႈ ယိုၼ်ယၼ်ဝႃႈ လွင်ႈဢၼ်ဢမ်ႇယွမ်းႁပ်ႉလူင်ပွင်ၸိုင်ႈမႂ်ႇၶွင်မိူင်းႁူမ်ႈတုမ် ၶဝ်ႈႁူမ်ႈ ပၢင်ၵုမ်ဢႃႇသီႇယၼ်ႇၼႂ်းပွၵ်ႈၵမ်းၼႆႉၼႆႉၼႆႉၶႃႈ မိူၼ်တင်းဝႃႈ ဝႆႉမဝ်တေႃႇ သဵင်ၶွင်ၵူၼ်းဝၢၼ်ႈၵူၼ်းမိူင်းၼႆႉၶႃႈၼေႃႈ တီႈဢၼ်ပၼ်သဵင် မိူဝ်ႈၽွင်းၵၢၼ်လိူၵ်ႈတင်ႈတီႈပူၼ်ႉမႃးၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဢွၼ်ၼၼ်ႉၼႆႉၶႃႈ မိူင်းႁူမ်ႈတုမ်ၼႆႉၵေႃႈ ယၢမ်ႈ ထတ်းသၢင်တေႃႇ တီႇမေႃးလႅတ်ႉသတေးၶႃႈၼႃႇ။ တီႇမေႃးလႅတ်ႉသတေးၼႆႉၵေႃႈ ပဵၼ်ၽူႈၶဝ်ႈၸုမ်းမႂ်ႇၶွင်ဢႃႇသီႇယၼ်ႇၶႃႈၼေႃႈ ဝၢႆးလင်သေ လုမ်းတြႃးတီႈၼႂ်းဝဵင်းတီႇလီႇၼႆႉ ႁပ်ႉဢဝ်ၶေႃႈၵႂၢမ်း တိူင်ႇလၢတ်ႈ ပိူဝ်ႈတႃႇတေဢဝ် တၢင်းၽိတ်းတေႃႇ ဢူးမိၼ်းဢွင်ႇလၢႆႇ ၼႂ်းတူဝ်တၢမ်ႇ တီႈဝႃႈ မီးလွင်ႈႁဵတ်းတၢင်းသၢင်ႈ ဢၼ်ပူၼ်ႉပႅၼ်တေႃႇၵူၼ်းဝၢၼ်ႈၵူၼ်းမိူင်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မိူဝ်ႈၼၼ်ႉၼႆႉ ၶဝ်ၵေႃႈ ဢမ်ႇႁၢၼ်ႉၸႂ်တေႃႇ တီႇမေႃးလႅတ်ႉသတေး ႁဵတ်းၼႆၼၼ်ႉၼႃႇၼေႃႈ။ တၢင်းၾၢႆႇၽူႈတူၵ်းၼိုင်သုၼ်ႇလႆႈသုၼ်ႇပဵၼ်ၵူၼ်း တီႈၼႂ်းဢိၼ်ႇတူဝ်ႇၼီးသျႃးၼႆႉၵေႃႈ လႆႈယိုၼ်ႈတၢင်ႇၽိုၼ်လိၵ်ႈတေႃႇလုမ်းတြႃးၶႃႈၼေႃႈ ၵၢဝ်ႇၼႄဝႃႈ လူင်ပွင်ၸိုင်ႈၶွင်သီႇသိုၵ်းမၢၼ်ႈၶဝ်ၼၼ်ႉၼႆႉ မီးလွင်ႈႁဵတ်းတၢင်းသၢင်ႈ တေႃႇၵူၼ်းၸၢဝ်းရူဝ်ႇႁိၼ်ႇၵျႃႇ ႁူမ်ႈပႃးထိုင် လွင်ႈပူၼ်ႉပႅၼ်ၵူၼ်းမိူင်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ ပွင်ႇဝႃႈ တေႃႇထိုင်မိူဝ်ႈလဵဝ်ၼႆႉၵေႃႈ တၢင်းၾၢႆႇဢႃႇသီႇယၼ်ႇၼၼ်ႉ ဢမ်ႇပႆႇယွမ်းႁပ်ႉ ဢမ်ႇပႆႇမေႃၶွင်ႉ ၶဝ်ႈႁူမ်ႈပၢင်ၵုမ်ဢႃႇသီႇယၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ပီႈၼွင်ႉႁဝ်း ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈယူႇၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈ။ ႁူပ်ႉထူပ်းႁၼ်လုၵ်ႈဢွၼ်ႇတီႈၼႂ်းၵူၺ်ယုၵ်ႉယၢၵ်ႈ ႁဵတ်းၼႆၶႃႈဝႃႈၼႆ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်း ယၢၼ်ႇၼႃးဝႃး လႆႈႁပ်ႉထိုင်လၢတ်ႈဝႃႈ မီးၵူၼ်းႁူပ်ႉထူပ်းႁၼ် ၶၢပ်ႈတူဝ်လုၵ်ႈဢွၼ်ႇတီႈၼႂ်းၵူၺ်ယုၵ်ႉယၢၵ်ႈ တီႈၼႂ်းထၢင်ယုၵ်ႉယၢၵ်ႈၶႃႈၼေႃႈ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ ႁဵတ်းၼႆၶႃႈၼႃႇ။ ၾၢင်ႁၢင်ႈလုၵ်ႈဢွၼ်ႇ ဢူဝ်း လုၵ်ႈဢွၼ်ႇၼႆႉ သဵင်ႈၵႂႃႇၼႃႇ ၵူႈၵေႃႉ ယင်းတိုၵ်ႉမီးႁူၵ်ႉမီးႁၢင်ဝႆႉယူႇ ႁဵတ်းၸိူင်ႉၼႆၼေႃႈ။ ဝၢႆးလင်သေ ဢၼ်ပဵၼ်ၵႃးၵဵပ်းယုၵ်ႉယၢၵ်ႈၼႆႉၶႃႈၼေႃႈ ပိူၼ်ႈၵေႃႈလႆႈမႃးၵဵပ်းယုၵ်ႉယၢၵ်ႈၵႂႃႇ သင်ဝႃႈၸိူင်ႉၼႆႁေ ယူႇယူႇၵေႃႈ ႁူပ်ႉထူပ်းႁၼ် ၶၢပ်ႈတူဝ်လုၵ်ႈဢွၼ်ႇၸၢႆးလႄႈ ၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းပႃးလွင်ႈၼႆႉၶႃႈ ၵူၼ်းႁေႃႈၵႃးၵဵပ်းယုၵ်ႉယၢၵ်ႈၶႆႈၼႄဝႃႈ မိူဝ်ႈၽွင်းတီႈလၢၵ်ႈဢၼ်ပဵၼ်ၵူၺ်ယုၵ်ႉယၢၵ်ႈ ထၢင်ယုၵ်ႉယၢၵ်ႈ တီႈၼႂ်းသွႆးၸရိူၼ်းၵရုင်း 58 ၼၼ်ႉၼႆၼေႃႈ ၵေႃႈလႆႈႁူပ်ႉထူပ်းႁၼ်လုၵ်ႈဢွၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈတႄႇမၼ်းတႄႉတႄႉၵေႃႈ ထၢင်ႇဝႃႈပဵၼ်တုၵ်ႉၵတႃႇဝႃႈသင်ဝႃႈ ႁဵတ်းၸိူင်ႉၼႆၵူၺ်းၼႆၶႃႈၼႃႇ။ ၽိူဝ်ႇဝႃႈတူၺ်းၵႂႃႇတူၺ်းမႃးၼႆၵေႃႈ ဢူဝ်း ပဵၼ်လုၵ်ႈဢွၼ်ႇလူၺ်ႈၼႆၼႆ တိုၵ်ႉမီးႁူၵ်ႉမီးသၢႆလိုဝ်ဝႃႈသင်ဝႃႈ ႁဵတ်းၸိူင်ႉၼႆယူႇ ႁဵတ်းၼႆၼႃႇၼေႃႈ။ ၵွပ်ႈၼၼ်လႄႈ ၶဝ်ၵေႃႈၸင်ႇလႆႈတႅပ်းတတ်းသိၼ်ၸႂ်သေၵေႃႈ တိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် ႁဵတ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ မႃးၵူတ်ႇထတ်းသေ တေၸွမ်းႁႃတူဝ်ၵေႃႉပဵၼ်မႄႈၼႆႉ မႃးတွင်ႈမႃးထၢမ်လွင်ႈတၢင်းလၢႆး ႁူဝ်ယွႆႈယႅမ်ႈမၼ်းၵႂႃႇဝႃႈ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ၼႆႉၵေႃႈ တေလႆႈဝႃႈ ၵၢမ်ႇႁၢႆႉတႄႉၶႃႈၼေႃႈ။ တႃႇတေၵိူတ်ႇပဵၼ်ၵူၼ်းမႃးၵေႃႈ ဢမ်ႇငၢႆႈ။ ဢၼ်ၼႆႉ ၵိူတ်ႇမႃးယဝ်ႉၼႆၵေႃႈ သမ်ႉထုၵ်ႇၺႃးပွႆႇပႅတ်ႈ ႁဵတ်းၼႆၼႆၶႃႈဝႃႈၼႆ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။